ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၼႂ်းယူႇထုပ်ႉ တင်းသဵင်ႈၶႃႈၼေႃႈ။ ၼႆႉ မိူဝ်ႈၵႆႈၶႃႈ လၢႆႉသူတ်းသေ လူင်းၵႂႃႇၼႂ်းၽဵတ်ႉၶႃႈၼႆႉၶႃႈၼႃႇ။ ၵမ်းၼႆႉ ၶႃႈတေမႃးလူင်းပၼ်ၼႂ်းယူႇထုပ်ႉ ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ပီႈၼွင်ႉၶဝ်မုင်ႈမွင်းၼႂ်းယူႇထုပ်ႉၵေႃႈမီးၼႆႉၶႃႈၼႃႇ။ ဢေႃႈၶႃႈ ၶႃႈလူင်းဝႆႉၼႂ်းယူႇထုပ်ႉ တႃႇမိူဝ်ႈၽုၵ်ႈ ဝၼ်းထီႉ 10 ၼႆႉတႄႉ ၶႃႈတေဢဝ်တူဝ်ပၢတ်ႈ 4 လႄႈ တူဝ်ၵွတ်ႇ 9 ၼႆႉၶႃႈၼႃႇ။ 4 လႄႈတင်း 9 ၶႃႈၼႃႇ။ တိၼ်ၵွတ်ႇၼႆႉပဵၼ် 41 42 40 ၶႃႈၼႃႇ။ 44 ၼႆႉယၢၼ်ႇၼႆႉၶႃႈၼႃႇ။ ယဝ်ႉၵေႃႈ 9 ပၢတ်ႈၶႃႈၼႃႇ။ ပႃႇတီႇၼႆႉၶႃႈၼႃႇ 92 95 ၼႆႉ တိၼ်ၵွတ်ႇ 92 95 98 99 ၼႆႉၶႃႈၼႃႇ။ ဢေႃႈၶႃႈ ၼႆႉပဵၼ်ဢၼ်ၸိူဝ်းဢွၵ်ႇပူၼ်ႉယဝ်ႉၼႆႉ ပၢတ်ႈၼႆႉၼႆႉၶႃႈၼႃႇ။ ၸိူဝ်းဢွၵ်ႇပူၼ်ႉယဝ်ႉၼႆႉ ပဵၼ်ၸႃႉၼႆႉၶႃႈၼႃႇ။ ယဝ်ႉၶိုၼ်းတူဝ်ၵဝ်ႇၼႆႉၶႃႈၼႃႇ။ ၵေႃႈၶႂ်ႈလဵင်ႉၸွမ်း ၵူၺ်းဝႃႈ ယၢပ်ႇယဝ်ႉၼမ်ၵၼ်ၶႃႈၼႃႇ။ ယွၼ်ႉဝႃႈ ၵိုတ်းဝၼ်းလဵဝ်ၼႆႉၶႃႈၼႃႇ ဢၼ်တူၼ်ႈမၼ်းလဵၼ်ႈၼမ်ၼႆႉၶႃႈၼႃႇ။ ဢဝ်ၸွမ်းတႄႉတႄႉ ဢဝ်ၸွမ်းၼႆႉၶႃႈၼႃႇ။ ယႃႇပေဢဝ်ၼမ်ပူၼ်ႉၵၼ်ၶႃႈၼႃႇ။ ပေႃးၽႃႉယႂ်ႇၼႆၵေႃႈ ပေႃးလီၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တူဝ်ယဝ်ႉတင်းမူတ်းၼႆႉၶႃႈ မႃးၵဵပ်း 0 ပႂ်ႉ 00 ၼႆႉၶိုၼ်းၶႃႈၼႃႇ။ ဝၼ်းလဵဝ်ၶႅမ်ႉၶႃႈၼႃႇ။ တႄႉၵေႃႈ ၵဝ်ႈၶႃႈ 00 ၼႆႉၵေႃႈ ၵဵပ်းၵေႃႈ ဢဝ်ၸွမ်းၶႃႈၼႃႇ။ တႃႇမိူဝ်ႈၽုၵ်ႈတင်းဝၼ်းၼႆႉၶႃႈၼႃႇ။ တူဝ်ပၢတ်ႈၼႆႉပဵၼ် 49 ၼႆႉၶႃႈၼႃႇ။ ဢေႃႈၶႃႈ ၶႃႈတေမႃးပၼ်ပႃးမၢႆၶူၺ် ပီႈၼွင်ႉၶဝ်ၼႆႉၶႃႈၼႃႇ။ မိူဝ်ႈၵႆႈတႄႉ ၼႂ်းလၢႆႉသူတ်းၵေႃႈလႆႈ ၶႃႈဢမ်ႇလႆႈပၼ်ပႃးၵၼ်ၼႃႇ။ ၶႃႈတေမႃးပၼ်ပႃးမၢႆၶူၺ် သီႇႁူၺ်ၼႆႉၶႃႈၼႃႇ။ 02 49 ၶႃႈ။ တႃႇမိူဝ်ႈၽုၵ်ႈတင်းဝၼ်းၶႃႈၼႃႇ။ 02 49 ၵမ်းၼႆႉ 2 ၼႆႉၶႃႈ တေပႅတ်ႈလႆႈၶႃႈၼႃႇ။ ဢၼ်ၼႆႉ လိူၵ်ႈပၼ်ပီႈၼွင်ႉၶဝ် သၢမ်ႁူၺ်ၼႆႉ တေဢဝ် 049 ၶႃႈၼႃႇ။ 049 ပႃးတူဝ်ၵူႈၼႆႉၶႃႈၼႃႇ။ ပႃးတူဝ်သွၼ်ႉၶႃႈ။ ပေႃးပႃးတူဝ်သွၼ်ႉၼႆႉ မၼ်းတေပဵၼ်ၵႂႃႇ ဢဝ်တေမႃးႁဵတ်းၼႆၶႃႈၼႃႇ။ 04 09 49 02 44 ပီႈၼွင်ႉၶဝ်ႁၼ်ဝႆႉၼႃႇ ၶႅပ်းၼႃႇ။ 02 44 99 ၶႃႈၼႃႇ။ တႃႇမိူဝ်ႈၽုၵ်ႈတင်းဝၼ်းၶႃႈၼႃႇ။ ၵဵပ်းဢဝ်ၸွမ်းၶႃႈၼႃႇ။ ၼႆႉၼႆႉ ၶႃႈဢမ်ႇလႆႈမႃးလိူၵ်ႈပၼ်ပီႈၼွင်ႉၶဝ်တူဝ်လဵဝ်ၼႃႇၶႃႈ။ 02 49 ၼႆႉ ပေႃးဝႃႈၶႂ်ႈဢဝ်ၸွမ်း ပေႃးဢမ်ႇၶႂ်ႈပႅတ်ႈ 2 ၼႆၵေႃႈ သႂ်ႇပၼ်ပႃးထႅင်ႈၵေႃႈလႆႈၶႃႈၼႃႇ။ သႂ်ႇၸွမ်းဢိတ်းၼႆၶႃႈၼေႃႈ။ ၼႆႉၶႃႈၵဵပ်း ဢၼ်ၶႃႈၵဵပ်းသေ သီႇႁူၺ်ၼႆႉၶႃႈၼႃႇ။ ၶႃႈၵဵပ်းသၢမ်ႁူၺ် ၼႂ်းသၢမ်ႁူၺ်ၼႆႉ ၶႃႈမႃးၵဵပ်းဢၼ်လႂ်ႁႂ်ႈပိူၼ်ႈၼႆႉ ၶႃႈၵဵပ်း 00 ၼႆႉပိူၼ်ႈၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶဝ်ၵဵပ်းသေၵေႃႈ တူၺ်းတူၺ်းဢဝ်ၸွမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼႃႇ။ ၽၼ်လီၶႃႈ ၵူႈၵေႃႉ။